မႂ်ႇသုင်ၶႃႈ ပီႈၼွင်ႉၸၢဝ်းၵႂၢမ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 4 ပီဢင်းၵိတ်ႉ 2020 ၶႃႈ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 33 ၼႃးထီးၼႆႉၼေႃႈ။ ၵေႃႈမႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶဝ် မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈသိုဝ်ႉၶိူင်ႈလူင်ၼႆႉၼေႃႈ တီႈမိူင်းၶႄႇၼႆႉၼေႃႈ။ ဢေႃႈၶႃႈ ၶိူင်ႈလူင်သိုၵ်းမၢၼ်ႈ ဢၼ်သိုဝ်ႉတီႈမိူင်းၶႄႇၼႆႉၼေႃႈ မႃးမႂ်ႇယၢမ်းလဵဝ် ယိုဝ်းလႆႈထိုင်မိူင်းထႆး မိူင်းလၢဝ်းၼႆႉၼေႃႈ။ ၶိူင်ႈလူင်ဢၼ်ၼႆႉ ထႆးၶဝ်ဝႃႈ ယိုဝ်းလႆႈထိုင်မိူင်းထႆးလႄႈ မိူင်းလၢဝ်း ဝႃႈၼႆ။ သိုၵ်းမၢၼ်ႈသိုဝ်ႉၶိူင်ႈလူင် ဢၼ်ယိုဝ်းၵႆလႆႈထိုင် 300 ၵီႇလူဝ်ႇၼႆႉၼေႃႈ 187 လၵ်းလႄႈ တီႈလၼ်ႇမဵၼ်မၼ်းၼၼ်ႉၵေႃႈ လႆႈၸႂ်ႉ ၶွမ်ႇပိဝ်ႇတႃႇတင်းမူတ်း ဝႃႈၼႆ။ ယိုဝ်းမႅၼ်ႈလိူဝ်သေၵွင်ႈလူင် 120 မမ ၼၼ်ႉၵွၼ်ႇ ဝႃႈၼႆၶႃႈ။ လုၵ်ႉတီႈၼေႇပျီႇတေႃႇသေ ယိုဝ်းထိုင်လႆႈ မႄႈႁွင်ႈသွၼ် ၸိုင်ႈထႆးသေ မိူဝ်ႈလဵဝ် မိူင်းထႆးၶဝ် လႆႈမႆႈၸႂ်သုတ်းသေ လၢတ်ႈဝႃႈ သင်မၢၼ်ႈၸႂ်ႉမၢၵ်ႇၼူၾႆး ဢၼ်လႆႈမႃးတီႈမိူင်းၶႄႇၼႆႉသေ ယိုဝ်းၼႆ မိူင်းထႆး မိူင်းလၢဝ်းၼႆႉ တိုၼ်းထိုင်လီလီ ဝႃႈၼႆ။ ယၢမ်းလဵဝ် မိူင်းထႆးတႄႉ ဢွၵ်ႇၶၢဝ်ႇထတ်းသၢင်ဝႆႉယဝ်ႉ။ ၶၢဝ်ႇတႆးႁဝ်းတႄႉ ပႆႇႁၼ်ၸုမ်းလႂ် လၢတ်ႈဢွၵ်ႇၶႃႈ။ ဢိၵ်ႇတင်းတီႈၶၢဝ်ႇထႆး မႃးပၼ်ၾၢင်ႉပီႈၼွင်ႉတႆးႁဝ်းၶႃႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵွင်ႈလူင်ၼႆႉၼေႃႈ ၶိူင်ႈၵွင်ႈလူင် တီႈသိုၵ်းမၢၼ်ႈၶဝ်သိုဝ်ႉမႃးၼႆႉၼႆႉၼေႃႈ သိုဝ်ႉမႃးတီႈမိူင်းၶႄႇၼႆႉၼေႃႈ ယိုဝ်းလႆႈတၢင်းၵႆမၼ်း မွၵ်ႈ 300 ၵီႇလူဝ်ႇၼႆႉၼေႃႈ 187 လၵ်းၼႆႉၼေႃႈ ယူႇတီႈၼေႇပျီႇတေႃႇသေၼႆႉၼေႃႈ ယိုဝ်းမႃးလႆႈထိုင်မိူင်းၸိုင်ႈထႆးလႄႈ မိူင်းလၢဝ်းၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ထိုင်လႆႈငဝ်ႈၸိုင်ႈလွႆတႆးလႅင်းမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ငဝ်ႈၸိုင်ႈလွႆတႆးလႅင်းၼႆႉၵေႃႈ ယူႇၸမ်ၵၼ်ၼႆႉၼေႃႈ တင်းၸႄႈဝဵင်းမႄႈႁွင်ႈသွၼ်ၼႆႉၼေႃႈ။ ၼႆႉၵေႃႈ လီလႆႈတူင်ႉတိုၼ်ႇယဝ်ႉၼႆႉၼေႃႈ ဝႃႈ ပီႈၼွင်ႉတႆးၶႃႈ ယူႇဝႆႉဝၢၼ်ႈလႂ် မိူင်းလႂ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ် တူင်ႉတူဝ်တူင်ႉတိုၼ်ႇၼႆႉၼေႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၵႂႃႇလႆႈယဝ်ႉၼႆႉ ႁဝ်းၶႃႈ ယႃႇပေပႂ်ႉၶၢဝ်းယၢမ်းယူႇၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼႆႉ ပိူၼ်ႈတူင်ႉတူဝ်တူင်ႉတိုၼ်ႇၵၼ်ယူႇ ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ႁၢင်ႈႁႅၼ်းဝႆႉ ၵူႈလၢႆးလၢႆး ၵူႈပၢႆးပၢႆးယဝ်ႉၼႆႉၼေႃႈ တႃႇတေပဵၼ်ယႂ်ႇၵႂႃႇထႅင်ႈၼၼ်ႉၼႆႉၼေႃႈ။ ဢၼ်ၼႆႉၶႃႈ တီႈဢၼ်သိုၵ်းမၢၼ်ႈၶဝ်ၼႆႉၼေႃႈ သိုဝ်ႉၶိူင်ႈၵွင်ႈလူင်ထႅင်ႈၼႆႉၼႆႉၼေႃႈ ယိုဝ်းလႆႈထိုင် 300 ၵီႇလူဝ်ႇလႄႈ 187 လၵ်းၼႆႉၼေႃႈ ယိုဝ်းလႆႈထိုင်မိူင်းလၢဝ်းလႄႈ မိူင်းထႆးၼၼ်ႉၵေႃႈ ပွင်ႇဝႃႈ ယိုဝ်းမႃးလႆႈထိုင်ငဝ်ႈၸိုင်ႈလွႆတႆးလႅင်းမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ သတိဝႆႉလီလီၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA ၼႆႉၼေႃႈ ၵေႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၶဝ် ၶိုင်ၵၢၼ်ဝႆႉ ၵူႈပၢႆးပၢႆး ၵူႈလၢႆးလၢႆးတႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈၼႆႉၼေႃႈ ၽႅၼ်ၵၢၼ်သိုၵ်းမၢၼ်ႈၶဝ်ၼႆႉၼႆႉၼေႃႈ ၵေႃႈလူဝ်ႇလႆႈဝႆႉသတိ ဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ။ ႁဝ်းၶႃႈ ယႃႇဝႆႉမဝ်မၢင်သေၵမ်းၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ၼႆႉၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ်ၼႆႉၼေႃႈ ၸိူဝ်ႉမႅင်းၶူဝ်ႊဝိတ်ႉ 2019 ၼႆႉၼႆႉ ၽွင်းယၢမ်းမိူဝ်ႈလဵဝ် ၵူၼ်းဢၼ်တိတ်းၸပ်းၸိူဝ်ႉမႅင်း တင်းသဵင်ႈၼႂ်းၵမ်ႇၽႃႇထူဝ်ႈလူၵ်ႈၼႆႉၼႆႉ မီးယူႇ 1,790,000 ၼႆႉၼေႃႈ 2,780 ယဝ်ႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇတင်းသဵင်ႈၼႆႉၼေႃႈ 109,786 ၵေႃႉယဝ်ႉၼႆႉၼေႃႈ။ မိူင်းဢၼ်တေမီးၵူၼ်းၸပ်းယေႃးၵႃႇတၢင်းပဵၼ် ၼမ်လိူဝ်သေပိူၼ်ႈ ၼႂ်းမိူင်းၵမ်ႇၽႃႇၼႆႉၵေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ 533,115 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 20,580 ၵေႃႉၼႆႉၼေႃႈ။ မိူင်းထီႉသွင် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ယူႇ 166,019 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 16,972 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ် 152,577 ၵေႃႉၶႃႈ။ လႄႈၵေႃႈ မီးၵူၼ်းလႆႈလူႉတၢႆၵႂႃႇ တင်းသဵင်ႈၼႆႉ 19,468 ၵေႃႉၶႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူင်းၸိုင်ႈထႆး ယၢမ်းလဵဝ်ၼႆႉ မီးယူႇ မီးၵူၼ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 2,551 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 38 ၵေႃႉၶႃႈ။ ၵူၼ်းဢၼ်ယူတ်းယႃတူဝ် ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 1,218 ၵေႃႉၶႃႈ။ သိုပ်ႇသေၼႆႉ ၶႃႈမႃးတူၺ်းထႅင်ႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 38 ၵေႃႉ လႄႈ မီးၵူၼ်းလႆႈလူႉတၢႆၵႂႃႇ သၢမ်ၵေႃႉယဝ်ႉၼႆႉၼေႃႈ။ မီးၵူၼ်းဢၼ်ယူတ်းယႃတူဝ် ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၵေႃႈ သွင်ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်မိူၼ်ၵၼ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၼႆႉၼေႃႈ ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 လွင်ႈၼႆႉၼႆႉ တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ဢမ်ႇဝႃႈတေပဵၼ်မိူင်းၸိုင်ႈတႆး ဢမ်ႇဝႃႈတေပဵၼ်မိူင်းၸိုင်ႈထႆး ဢမ်ႇဝႃႈတေပဵၼ် ၼႂ်းမိူင်းၼွၵ်ႈမိူင်းၼႆႉၵေႃႈ လႆႈမႆႈၸႂ်ၵၼ်တႄႉတႄႉဝႃႈဝႃႈၼႆႉ ၵွပ်ႈဝႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼေႃႈ ၶၢဝ်းတၢင်းပူၼ်ႉမႃးလၢႆလိူၼ်ယဝ်ႉၼႆႉ ဢမ်ႇပႆႇမီးယႃႈယႃမၼ်းၼႆႉၼေႃႈ တႃႇတေမႃးယူတ်းယႃႁႂ်ႈ ယေႃးၵႃႇၵႃႇလႃႉလွင်ႈၼႆႉၼႆႉ ႁႂ်ႈပေႃးလႆႈႁၢႆၵႂႃႇၵမ်းလဵဝ်ၼႆႉ ဢမ်ႇပႆႇမီးၶႃႈ။ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းဢမေႇရိၵၢၼ်ႇ ဢမ်ႇဝႃႈတေပဵၼ်မိူင်းၵျႃႇပၢၼ်ႇၼႆႉၼေႃႈ မိူင်းလႂ်ၵေႃႈ ပႆႇမီးယႃႈယႃမၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းလူၵ်ႈၶဝ်ၼႆႉၵေႃႈ လႆႈမႆႈၸႂ်ၵၼ်ဝႆႉ ႁင်းၽႂ်ႁင်းမၼ်းၼေႃႈ။ ၼႆႉၵေႃႈ တေလႆႈဝႃႈ လီၵူဝ်တႄႉတႄႉၼေႃႈ ယေႃးၵႃႇ ၶူဝ်ႇဝိတ်ႉ 2019 လွင်ႈၼႆႉၼႆႉၼေႃႈ ပဵၼ်ငၢႆႈယဝ်ႉၵေႃႈ ႁၢႆယၢပ်ႇၶႃႈ ဢၼ်ၼႆႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၵူၼ်းလႆႈလူႉတၢႆၵႂႃႇၼႆႉၼေႃႈ 19,786 ၵေႃႉယဝ်ႉၼႆႉၼေႃႈ။ မီးၵူၼ်းဢၼ်တိတ်းၸပ်းယေႃးၵႃႇၼႆႉ ယူႇတီႈ 1,792,780 ၵေႃႉၶႃႈ ဢၼ်ၼႆႉၶႃႈ။ ႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၼႆႉၵေႃႈ လႆႈဝၢင်းၽၢင်ႉသတိ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ယႃႇဝႆႉမဝ်မၢင်သေၵမ်းၼႆႉၼေႃႈ။ ၵွပ်ႈဝႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းၸိုင်ႈတႆးၼႆႉၼေႃႈ ယူႇမိူင်းလႂ်သေဢမ်ႇဝႃႈၼႆႉၼေႃႈ ၵေႃႈၽၢင်ႉသတိ ႁင်းၽႂ်ႁင်းမၼ်းၼႆႉၼေႃႈ။ ၽၢင်ႉသတိ ဝီႇရိယၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ။ ၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး လႄႈ ၽၢႆႇဢုပ်ႉပိူင်ႇ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းပိုၼ်ႉတီႈ ပၼ်တၢင်းႁူႉတၢင်းႁၼ်ၼႆႉၼေႃႈ တႃႇတေႁႄႉၵင်ႈလႆႈ တၢင်းပဵၼ်ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 တီႈမိူင်းၼွင် လႄႈ ဝဵင်းၵုၼ်ႁဵင်ၼႆႉၼေႃႈ။ ဝၼ်းထီႉ 10 လိူၼ်ထူၼ်ႈ 4 2020 ၶႃႈ လိူၼ်ႁႃႈလွင်ႈသၢမ်ၶမ်ႈၼႆႉၼေႃႈ ပီတႆး 2114 ၼႆႉ ၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး လႄႈ ၽၢႆႇဢုပ်ႉပိူင်ႇ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ဢိၵ်ႇတင်း ၽူႈမီးပုၼ်ႈၽွၼ်း ၼႂ်းဝၢၼ်ႈၼႂ်းဢိူင်ႇ ႁူမ်ႈမိုဝ်းၵၼ်ၼေႃႈ လူင်းပိုၼ်ႉတီႈၵူတ်ႇထတ်း ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႆႉၼေႃႈ။ သၢႆမၢႆပေႃႈမႄႈၵူၼ်းမိူင်း လႄႈ သင်ႇၶၸဝ်ႈ ဢၼ်လႆႈၵူတ်ႇထတ်း ပၢႆးယူႇလီ ယဝ်ႉတူဝ်ႈၵႂႃႇ တီႈၼႂ်းဢိူင်ႇၼမ်ႉမွင် ၸႄႈဝဵင်းမိူင်းၼွင် တင်းမူတ်း 329 ၵေႃႉၼႆႉၼေႃႈ။ တီႈၼႂ်းၸႄႈဝဵင်းၵုၼ်ႁဵင် ဢိူင်ႇပၢင်ၼိမ်ၼႆႉၼေႃႈ လႆႈၵူတ်ႇထတ်းပၢႆးယူႇလီ ႁူမ်ႈ 83 ၵေႃႉလႄႈ ယူႇတီႈၽူႈမီးပုၼ်ႈၽွၼ်း လႆႈသိုပ်ႇပၼ်ပုၼ်ႈႁူႉ ၵဵဝ်ႇလူၺ်ႈလွင်ႈလၢႆးၵႅတ်ႇၶႄႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ၼႆယဝ်ႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ တီႈဝဵင်းသီႇပေႃႉၼႆႉၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 2020 လိူၼ်ႁႃႈလွင်ႈ 4 ၶမ်ႈ ပီတႆး 2114 ၼႆႉ ၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး RCSS လႄႈ ၽၢႆႇဢုပ်ႉပိူင်ႇၼႆႉၼေႃႈ တပ်ႉသိုၵ်းၸိုင်ႈတႆး လႄႈ လူင်ပွင်ၸိုင်ႈ ႁူမ်ႈမိုဝ်းၵၼ် လူင်းပိုၼ်ႉတီႈ ၵူတ်ႇထတ်းပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းဢိူင်ႇတႃႈတဵၵ်းၼႆႉၼေႃႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ပေႃႈမႄႈၵူၼ်းမိူင်း ဢၼ်လႆႈၵူတ်ႇထတ်းပၢႆးယူႇလီယဝ်ႉ တင်းမူတ်း 333 ၵေႃႉ လႆႈယူတ်းယႃပၼ်ပႃး ၵူၼ်းမီးတၢင်းပဵၼ် ၸဵပ်းၽီၼေႃႈ ၼိုင်ႈၵေႃႉ ၵေႃႈ ဢႆၼႆႉၼေႃႈ ဝတ်းၼိုင်ႈၵေႃႉလႄႈ လႆႈသိုပ်ႇပၼ်ၵႂၢမ်းႁူႉ တီႈပေႃႈမႄႈၵူၼ်းမိူင်း ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၵႂႃႇ ဢၼ်ၼႆႉယဝ်ႉၼႆႉၼေႃႈ။ သိုပ်ႇသေၼႆႉၼႆႉ မႃးတူၺ်းထႅင်ႈတီႈ ၸႄႈဝဵင်းမိူင်းၵိုင်ၼႆႉၼေႃႈ လႄႈ ဝဵင်းလၢႆးၶႃႈၼႆႉၼေႃႈ ဝၼ်းထီႉ 10 လိူၼ်ထူၼ်ႈ 4 2020 ၼေႃႈ လိူၼ်ႁႃႈလွင်ႈ 3 ၶမ်ႈ ပီတႆး 2114 ၼႆႉ ၽၢႆႇပၢႆးယူႇလီ ၶွင်ႇသီႇၵူၼ်းၸိုင်ႈတႆး RCSS လႄႈ ၽူႈမီးပုၼ်ႈၽွၼ်းၼႂ်းဢိူင်ႇ ႁူမ်ႈမိုဝ်းၵၼ် လူင်းၵူတ်ႇထတ်းပၼ်ပၢႆးယူႇလီ ပၼ်ပေႃႈမႄႈၵူၼ်းမိူင်း တီႈၼႂ်းဢိူင်ႇယၢင်းလွႆ လႄႈ ဢိူင်ႇဝၢၼ်ႈႁူၺ်ႈ ၸႄႈဝဵင်းမိူင်းၵိုင်ၼႆႉၼေႃႈ ဢိၵ်ႇတင်းၼႂ်းဢိူင်ႇတၢတ်ႈမွၵ်ႇ ၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းၼႆႉၼေႃႈ ႁူမ်ႈတင်းမူတ်း 443 ၵေႃႉ လႆႈယူတ်းယႃပၼ် ပေႃႈမႄႈၵူၼ်းမိူင်း 135 ၵေႃႉ ဝၢႆးသေၽူႈမီးပုၼ်ႈၽွၼ်း ၵူတ်ႇထတ်းပၢႆးယူႇလီယဝ်ႉတူဝ်ႈၵႂႃႇၼၼ်ႉၼႃႇ လႆႈသိုပ်ႇပၼ်ၵႂၢမ်းႁူႉတီႈပေႃႈမႄႈၵူၼ်းမိူင်း ၵဵဝ်ႇလူၺ်ႈလွၵ်းလၢႆးၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 လႄႈ သပ်းလႅင်းၼႄပႃး ၽွၼ်းႁၢႆႉၽေးယႃႈမဝ်းၵမ် ၵူၼ်းမိူင်းတႆးၵူႈၵေႃႉ ဢမ်ႇဝႃႈၸၢႆးယိင်းၼႆႉၼေႃႈ ယႃႇႁႂ်ႈလႆႈၵဵဝ်ႇၶွင်ႈၸွမ်းယႃႈမဝ်းၵမ်ၼႆယူႇယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ် ပီႈၼွင်ႉတႆးၶႃႈ တီႈဝႆႉပွတ်းၸၢၼ်း ဢမ်ႇဝႃႈတေပဵၼ်ပွတ်းႁွင်ႇၼႆႉၼေႃႈ ဢၼ်ၼႆႉၵေႃႈ ႁဝ်းၶႃႈ လႆႈဝႃႈ ပဵၼ်တိူဝ်ႉတၢင်းလီၼႆႉၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တေလႆႈလူင်းၼႆႉၼေႃႈ ႁူပ်ႉထူပ်းပေႃႈမႄႈၵူၼ်းမိူင်းၼႆႉၼေႃႈ ဢဝ်တိူဝ်ႉတၢင်းလွင်ႈတၢင်းပဵၼ်ၼႆႉၼေႃႈ ၶူဝ်ႇဝိတ်ႉ 2019 သေလႄႈၼႆႉၼေႃႈ လူင်းႁူပ်ႉထူပ်းၵၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း လႄႈ လၢတ်ႈၼႄလွၵ်းလၢႆး တႃႇတေႁႄႉၵင်ႈလႆႈ တၢင်းပဵၼ်ၼႆႉၼေႃႈ ၶူဝ်ႇဝိတ်ႉ 2019 ၼႆႉၼႆဝႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၽွင်ႈၼႆႉၼေႃႈ ယဝ်ႉၵေႃႈ လၢတ်ႈၼႄပႃးလွင်ႈ ယႃႈမဝ်းၵမ်ၼႆႉၼေႃႈ ယႃႇပေလႆႈၵဵဝ်ႇၶွင်ႈယႃႈမဝ်းၵမ်ၼႆႉၼေႃႈ ၸၢင်ႈႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ပဵၼ်ၵူၼ်းတီႈ သင်ဝႃႈၵဵဝ်ႇၶွင်ႈယႃႈမဝ်းၵမ်ၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၶႃႈလႆႈပဵၼ်ၵူၼ်းပႅတ်ႈလၢႆၵႂႃႇၼႆႉၼေႃႈ ပဵၼ်ၵူၼ်း ၸပ်းယႃႈမဝ်းၵမ်ၼႆႉၼေႃႈ ၵေႃႈမၼ်းၵေႃႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈလီၼႆႉၼေႃႈ။ သင်ဝႃႈႁဝ်းၶႃႈပဵၼ်ၵႂႃႇၸိူင်ႉၼၼ်ၼႆႉၼေႃႈ ႁဝ်းၶႃႈ ယႃႇပေၼႆႉၼေႃႈ ၵဵဝ်ႇၶွင်ႈယႃႈမဝ်းၵမ်ၼႆႉ လီတီႈသုတ်းယဝ်ႉၼႆႉၼေႃႈ ၶႃႈယူႇၵႆမၼ်းဝႆႉၼႆႉၼေႃႈ ႁဝ်းၶႃႈတေလွတ်ႈၽေး ၶဵၼ်ယႃႈမဝ်းၵမ်ၵႂႃႇလႆႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ၵူၼ်းတီႈၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈမိူင်းႁူမ်ႈတုမ် တူဝ်းၶိုၼ်ႈမႃးထႅင်ႈ ၸဵတ်းၵေႃႉၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 4 2020 ၶႃႈ လိူၼ်ႁႃႈလွင်ႈ 5 ၶမ်ႈၼႆႉၼေႃႈ ပီတႆး 2114 ၼႆႉ ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်း ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇ လဵၼ်ႈႁႅင်း မိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ၵူၼ်းတိတ်းၸပ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တူဝ်းၶိုၼ်ႈမႃးထႅင်ႈ ၸဵတ်းၵေႃႉ ဝႃႈၼႆ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ထႅင်ႈၸဵတ်းၵေႃႉၼႆႉ ပဵၼ်ၵူၼ်းၸၢႆးႁႃႈၵေႃႉ လႄႈ ၽူႈယိင်းသွင်ၵေႃႉသေ ၸိူဝ်းၶဝ်ၸဵတ်းၵေႃႉၼႆႉ ပဵၼ်ၵူၼ်းယူႇသဝ်း ၼႂ်းၸႄႈဝဵင်းလႄးၵူး ၼႂ်းၸႄႈဝဵင်းသူၺ်ႇပီႇတႃႇ ဢိၵ်ႇတင်း ၸႄႈဝဵင်းဢိၼ်းၸဵင်ႇၼႆႉၼေႃႈ တိူင်းတႃႈၵုင်ႈ ဝႃႈၼႆ။ ယၢမ်းၽွင်းတေႃႈလဵဝ် ၼႂ်းၸိူဝ်းၶဝ်ၸဵတ်းၵေႃႉၼၼ်ႉ တႃႇၵေႃႉၼိုင်ႈ ယူတ်းယႃတူဝ်ဝႆႉ ယူႇတီႈႁူင်းယႃ ဝဵင်းလႄးၵူးၼႆႉၼေႃႈ။ ၼွၵ်ႈလိူဝ်သေၼၼ်ႉတႄႉ ယူတ်းယႃတူဝ်ဝႆႉ ယူႇတီႈႁူင်းယႃ တိၼ်းၸဵင်ႇၼႆယဝ်ႉ။ ၼႂ်းမိူင်းႁူမ်ႈတုမ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 မီးယူႇတီႈ 38 ၵေႃႉ၊ ဢၼ်လႆႈလူႉသဵင်ႈတၢႆၵႂႃႇသမ်ႉ မီးသၢမ်ၵေႃႉ လႄႈ ဢၼ်ၵူၼ်းဢၼ်ယူတ်းယႃ ၸိုၼ်ႈၶႅၼ်းသေ မီးသွင်ၵေႃႉၼႆယဝ်ႉ ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႆၼေႃႈ ၵူၼ်းဢၼ်တိတ်းၸပ်း ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 တူဝ်းၶိုၼ်ႈမႃးထႅင်ႈ ၸဵတ်းၵေႃႉၼႆၼေႃႈ။ တင်းမူတ်းၵေႃႈ မႅၼ်ႈယူႇ 38 ၵေႃႉယဝ်ႉၼႆၼေႃႈ။ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈ လႄႈ မိူင်းသၼ်လွႆ ၸိုင်ႈတႆးၶႃႈၼႆၼေႃႈ။ ဢေႃႈၶႃႈ ၵူၼ်းဢၼ်တေလူႉတၢႆၵႂႃႇၵေႃႈ မီးသၢမ်ၵေႃႉၼႆၼေႃႈ။ ၵူၼ်းယူတ်းယႃတူဝ် ႁၢႆလီယဝ်ႉလႄႈ ပွၵ်ႈမိူဝ်းၶိုၼ်းႁိူၼ်းၵေႃႈ သွင်ၵေႃႉၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆၼေႃႈ ပီႈၼွင်ႉတႆးၶႃႈ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆၵေႃႈ လူဝ်ႇဝႆႉသတိဝီႇရိယၼႆၼေႃႈ။ ၽၢင်ႉသတိ ႁၵ်ႉၽႂ်ႁၵ်ႉမၼ်းၼႆၼေႃႈ။ ၵွပ်ႈဝႃႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်းၼေႃႈ ၶူဝ်ႇဝိတ်ႉ 2019 ၼႆႉ လီၵူဝ်တႄႉတႄႉၶႃႈ။ ၵွပ်ႈဝႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးဢယႃမၼ်းၼႆၼေႃႈ ဢမ်ႇပႆႇမီးယႃတႃႇတေမႃးယႃၼႆၼေႃႈ ႁႂ်ႈမၼ်းပေႃးလႆႈႁၢႆၵႂႃႇၵမ်းလဵဝ်ၼၼ်ႉ ပႆႇမီးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႃႇဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပုၵ်ႉလႆႈတိုၼ်ႇၼႆႉ တေယွၼ်းၵိုတ်းလိူဝ်ဝႆႉၵွၼ်ႇၼႆၼေႃႈ။ ၸင်ႇၵွႆႈမႃးထူပ်းမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉၵေႃႈ ယွၼ်းၽၢၵ်ႇထိုင်ၼႆႉ ပီႈၼွင်ႉတႆးၶႃႈ တီႈၶဝ်ႈမႃးတူၺ်းၼေႃႈ ၶလိပ်ႉဝီႇတီႇဢူဝ်ႇ ၶႃႈၸၢႆးယွတ်ႈၼုမ်ႇယဝ်ႉၼႆၵေႃႈ ၸွႆႈၵူတ်းတိတ်းတၢမ်းၼႆႉၼေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈတေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈမႃးၵူတ်းတိတ်းတၢမ်းၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈႁႂ်ႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ် ႁႂ်ႈမီးငိုၼ်းမီးၶမ်းပၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။